မႃႇၵု ဢၶၢၼ်းလူင် 3။ ၸဝ်ႈယေႇသု သမ်ႉၶဝ်ႈၵႂႃႇ ၵႃႈၼႂ်းၸရွပ်ႈၽေႃးတြႃးထႅင်ႈလႄႈ ၵႃႈတီႈၼၼ်ႈ မီးၵူၼ်းၵေႃႉၼိုင်ႈ ဢၼ်မိုဝ်းမၼ်းႁဵဝ်ႇဝႆႉၶွၼ်ၼိုင်ႈၼၼ်ႉဢေႃႈ။ ၵူၼ်းၸိူဝ်းဢၼ်မီးယူႇၵႃႈတီႈၼၼ်ႈ ပႂ်ႉထႃႈတူၺ်းမၼ်းၸဝ်ႈ တေႁဵတ်းႁႂ်ႈၵူၼ်းပဵၼ်ၸိုင်ႈႁၢႆ ၼႂ်းဝၼ်းၵမ်သိၼ်ႁိုဝ် ဢမ်ႇႁႂ်ႈၸိုၼ်ႈႁၢႆႁိုဝ်ၼၼ်ႉဢေႃႈ။ ၵွပ်ႈပိူဝ်ႈၶဝ် ၶႂ်ႈၸမ်ႁႃ တီႈတၵ်းတၢင်ႇဢပျတ်ႈတီႈမၼ်းၸဝ်ႈဢေႃႈ။ ၸဝ်ႈယေႇသု လၢတ်ႈတီႈၵေႃႉၼၼ်ႉလႄႈဝႃႈ၊ ၶိုၼ်ႈမႃးၵႃႈတီႈၽၢႆႇၼႃႈၼႆႉတႃႉ။ ဝႃႈၼင်ႇၼႆယဝ်ႉ ၸင်ႇထၢမ်ၵူၼ်းတင်းလၢႆၸိူဝ်းၼၼ်ႉလႄႈဝႃႈ၊ ပုၼ်ႈဝၼ်းၵမ်သိၼ်ၸိုင် တြႃးႁဝ်းႁဵတ်းၸိူင်ႉႁိုဝ်လၢတ်ႈဝႆႉ၊ ႁႂ်ႈၸွႆႈထႅမ်ပိူၼ်ႈႁိုဝ်၊ ႁႂ်ႈယႃႉတၢင်းလီပိူၼ်ႈႁိုဝ်၊ ႁႂ်ႈၵႄႇသႄႇဢသၢၵ်ႈပိူၼ်ႈႁိုဝ်၊ ႁႂ်ႈၶႃႈၸႂ်ပိူၼ်ႈႁိုဝ်။ ဝႃႈၼင်ႇၼႆသေၵေႃႈ ၽူႈလႂ်ၵေႃႈ ဢမ်ႇၶိုၼ်းတွပ်ႇသေၵေႃႉသေၵူၼ်း။ မိူဝ်ႈၼၼ်ႉ ၸဝ်ႈယေႇသု ၶႆႈၸႃႉလႄႈ ယၵ်ႉတူၺ်းၶဝ်ၵူႈၽႂ်ယူႇ၊ ၶေႃးၶူမ်လူၺ်ႈ လွင်ႈႁူဝ်ၸႂ်ၶဝ် တၼ်ၼႃႇလူင်လၢင်ၼၼ်ႉဢေႃႈ။ မၼ်းၸဝ်ႈၸင်ႇလၢတ်ႈတီႈၵေႃႉၼၼ်ႉလႄႈဝႃႈ၊ ယဵတ်ႇမိုဝ်းမႂ်းတႃႉ။ ဝႃႈၼင်ႇၼႆလႄႈ မၼ်းၵေႃႈ ယဵတ်ႇမိုဝ်းမၼ်းလႄႈ မိုဝ်းမၼ်းၵေႃႈ လီမႃးဢေႃႈ။ မိူဝ်ႈၼၼ်ႉ ၵူၼ်းၵိုင်းၽႃႇရိသႄးၶဝ် ဢွၵ်ႇၸရွပ်ႈၵႂႃႇၵမ်းလဵဝ်၊ ၶဝ်ႁဵတ်းပၢင်ၵုမ် တိူင်ႇပၢင်ႇလၢတ်ႈၸႃၵၼ် ႁႃၼႄးလၢႆးဢၼ် တၵ်းလႆႈယႃႉၵဝ်းမၼ်းၸဝ်ႈ ၸိူင်ႉၼင်ႇႁိုဝ်ၼၼ်ႉ ႁူမ်ႈလူၺ်ႈၵၼ်တင်းၵူၼ်းၸဝ်ႈၾႃႉႁေႇရုတ်ႈ ၸိူဝ်းၼၼ်ႉဢေႃႈ။ ၸဝ်ႈယေႇသု ဢိၵ်ႇတင်းတပႄးၸဝ်ႈတင်းလၢႆ ၶၢႆႉၵႂႃႇၵႃႈတီႈႁိမ်းၼွင်ၵႃႇလိလႄးပုၼ်ႉလႄႈ ၵူၼ်းၼမ်ၼႃႇ ၸွမ်းမၼ်းၸဝ်ႈၵႂႃႇဢေႃႈ။ ၶဝ်ၸိူဝ်းၼၼ်ႉ ပဵၼ်ၵူၼ်းမိူင်းၵႃႇလိလႄး၊ ၵူၼ်းမိူင်းယုတႃႉ၊ တင်းၵူၼ်းဝဵင်းယေႇရုသလႅမ်ႇ၊ ၵူၼ်းမိူင်းဢိတုမေႇ၊ တင်းၵူၼ်းမိူင်းၽၢႆႇပုၼ်ႉၼမ်ႉယေႃးတၢၼ်ႇ၊ ပႃးၸဵမ်ၵူၼ်းမိူင်းဢၼ်ယူႇႁိမ်းႁွမ်းဝဵင်းတုရု၊ ဢိၵ်ႇတင်းဝဵင်းၸိတူင်ႇတင်းလၢႆဢေႃႈ။ ၵူၼ်းၼမ်ၼႃႇၸိူင်ႉၼႆ ၸွမ်းမႃးၵွပ်ႈပိူဝ်ႈၶဝ်လႆႈငိၼ်း လွင်ႈဢၼ်မၼ်းၸဝ်ႈ ႁဵတ်းၵႃႈမီးတင်းသဵင်ႈတင်းလူင်ၸိူဝ်းၼၼ်ႉဢေႃႈ။ ၵွပ်ႈပိူဝ်ႈၵူၼ်းၼမ်ၼႃႇလႄႈ ၸဝ်ႈယေႇသု သင်ႇလၢတ်ႈတီႈတပႄးၸဝ်ႈၸိူဝ်းၼၼ်ႉ ႁႂ်ႈၶဝ်ႁႅၼ်းႁိူဝ်းဢွၼ်ႇလမ်းၼိုင်ႈ ပႂ်ႉယူႇႁိမ်းမၼ်းၸဝ်ႈ၊ ၼင်ႇႁိုဝ်ၶဝ်တၵ်းဢမ်ႇလႆႈၽိုတ်ႉဢီးမၼ်းၸဝ်ႈဢေႃႈ။ မိူဝ်ႈယၢမ်းၼၼ်ႉ ပိူဝ်ႈဢၼ်မၼ်းၸဝ်ႈႁဵတ်းႁႂ်ႈတၢင်းၶႆႈတၢင်းပဵၼ်ၵူၼ်းမဵဝ်းမဵဝ်းၸိုင်ႈႁၢႆယူႇလႄႈ ၵူၼ်းပဵၼ်တင်းလၢႆ ဢွၼ်ၵၼ်ၽိုတ်ႉဢီးၸူးတီႈမၼ်းၸဝ်ႈ ႁႂ်ႈလႆႈတိူဝ်ႉထုၵ်ႇမၼ်းၸဝ်ႈဢေႃႈ။ မိူဝ်ႈလႂ်သေဢမ်ႇဝႃႈ ပေႃးၽီလႂ်ၽိူဝ်ႉလႂ် ႁၼ်မၼ်းၸဝ်ႈၸိုင် ၶုၵ်ႉမုၵ်ႉသေလႄႈ ႁွင်ႉသႅၼ်ႇလႄႈဝႃႈ၊ ၸဝ်ႈႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈၶႃႈဢေႃႈ။ ဝႃႈၼင်ႇၼႆတႃႇသေႇဢေႃႈ။ လွင်ႈၼင်ႇႁိုဝ် ၸိုဝ်ႈသဵင်ၶၢဝ်ႇမၼ်းၸဝ်ႈ တၵ်းဢမ်ႇလႆႈၽႄဢွၵ်ႇၸိုင် မၼ်းၸဝ်ႈႁၢမ်ႈၽီၸိူဝ်းၼၼ်ႉ ၼႃႇလူင်လၢင်ဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသု ၶိုၼ်ႈၵႂႃႇၵႃႈၼိူဝ်လွႆပုၼ်ႉဢေႃႈ။ မၼ်းၸဝ်ႈႁွင်ႉဢဝ်ၵူၼ်းၸိူင်ႉဢၼ် မၼ်းၸဝ်ႈၶႂ်ႈႁွင်ႉၼၼ်ႉလႄႈ ၶဝ်ၵေႃႈ မႃးၸူးတီႈမၼ်းၸဝ်ႈယဝ်ႉၸင်ႇ မၼ်းၸဝ်ႈၵေႃႈ လိူၵ်ႈဢဝ် 12 ၵေႃႉ ယုၵ်ႉတၢင်ႇဝႆႉၼႂ်းဢရႃႇတမၢၼ်ႇၸဝ်ႈ ႁႂ်ႈလႆႈမီးယူႇလူၺ်ႈၵၼ်တင်းမၼ်းၸဝ်ႈ၊ ဢိၵ်ႇတင်း ႁႂ်ႈလႆႈပွႆႇၸႂ်ႉၶဝ်ၵႂႃႇႁေႃးတြႃးလႄႈ ႁႂ်ႈမီးတၼ်းၶူဝ်းဢၼ် ႁဵတ်းႁႂ်ႈတၢင်းၶႆႈတၢင်းပဵၼ်ၸိုင်ႈႁၢႆ ဢိၵ်ႇတင်း ႁေႃႈၽီႁၢႆႉဢွၵ်ႇပႅတ်ႈလႆႈၼၼ်ႉဢေႃႈ။ ၶဝ် 12 ပႃးၼၼ်ႉသမ်ႉ ပဵၼ်သိမုၼ်ႇ ဢၼ်ၸဝ်ႈယေႇသု ပၼ်ၸိုဝ်ႈမႂ်ႇႁွင်ႉဝႃႈ ပေႇတရု၊ ယႃႇၵုပ်ႈတင်းယေႃးႁၢၼ်ႇ ဢၼ်ပဵၼ်လုၵ်ႈၸၢႆးၸေႇပတေး၊ ဢၼ်ၸဝ်ႈယေႇသု ပၼ်ၸိုဝ်ႈမႂ်ႇႁွင်ႉဝႃႈ ၽူႇဢႃႇၼိူဝ်ႇၵိတ်ႉ ဢၼ်ပွင်ႇဝႃႈ လုၵ်ႈၽႃႉလင်ႇ၊ ဢိၵ်ႇတင်း ဢၼ်ႇတရေႇ၊ ၽိလိပ်ႉပု၊ ပႃႇထေႃးလမဲ၊ မႃႇထႄႇ၊ ထေႃးမႃႉ၊ ယႃႇၵုပ်ႈ လုၵ်ႈၸၢႆးဢႃႇလၽႄးထတ်ႉတေႇ၊ သိမုၼ်ႇ ၵူၼ်းၵႃႇၼႃႉၼိ၊ ဢိၵ်ႇတင်း ယုတႃႉဢိသၵႃႇရိဢုတ်ႈ ဢၼ်ဢဝ်မၼ်းၸဝ်ႈဢၢပ်ႈၼၼ်ႉဢေႃႈ။ ၶဝ်ၶိုၼ်းပွၵ်ႈမိူဝ်းၵႂႃႇလႄႈ ၵူၼ်းၼမ်ၼႃႇသမ်ႉ ၸုတုမ်မႃးၵႃႈတီႈၸဝ်ႈယေႇသု၊ တေႃႇထိုင်ႁွတ်ႈ ၶဝ်ထၢၼ်ႈပေႃးဢမ်ႇတၼ်းလႆႈၵိၼ်တၢင်းၵိၼ်ဢေႃႈ။ မိူဝ်ႈဢၼ်ပီႈၼွင်ႉမၼ်းၸဝ်ႈငိၼ်းၸိုင် ၶဝ်ၶႂ်ႈၸွမ်းၵႂႃႇ ႁႂ်ႈလႆႈတီႉဢဝ်မၼ်းၸဝ်ႈမႃး ၵွပ်ႈပိူဝ်ႈၶဝ်လႆႈငိၼ်းၶၢဝ်ႇပိူၼ်ႈဝႃႈ မၼ်းယွင်ႇၵႂႃႇယဝ်ႉ ဝႃႈၼင်ႇၼႆၼၼ်ႉဢေႃႈ။ သြႃႇမေႃၵျၢမ်းထမ်ႇမႃႉ ဢၼ်လုၵ်ႉသေၵႃႈတီႈဝဵင်းယေႇရုသလႅမ်ႇမႃးၸိူဝ်းၼၼ်ႉၵေႃႈဝႃႈ၊ ၽီႁၢႆႉ ပေႇလႃႉၸေႇပူႇလႃႉ ၶဝ်ႈၵႃႈၼႂ်းမၼ်းဢေႃႈ။ ၶုၼ်ၽီႁၢႆႉ ပၼ်တၢၼ်းၶူဝ်းမၼ်းလႄႈ မၼ်းႁေႃႈၽီႁၢႆႉတင်းလၢႆ ဢွၵ်ႇပႅတ်ႈဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈႁွင်ႉၶဝ်မႃးသေယဝ်ႉ ဢဝ်တင်းၵႂၢမ်းဢုပမႃႇ လၢတ်ႈတီႈၶဝ်လႄႈဝႃႈ၊ ၸႃႇတၢၼ်ႇႁေႃႈၸႃႇတၢၼ်ႇပႅတ်ႈလႆႈၸိူဝ်ႉၼင်ႇႁိုဝ်။ ပေႃးမိူင်းၼိုင်ႈ ၽႄမႅင်ႇပဵၼ်လၢႆမူႇလၢႆၸိူဝ်းလႄႈ တိုၵ်းတေႃးၵၼ်ၸိုင်၊ မိူင်းၼၼ်ႉ တၵ်းတူၵ်းလူႉတူၵ်းသုမ်းဢေႃႈ။ ပေႃးႁိူၼ်းၼိုင်ႈ ၽႄမႅင်ႇပဵၼ်လၢႆမူႇလၢႆၸိူဝ်းလႄႈ ဢမ်ႇထုၵ်ႇဢမ်ႇမႅၼ်ႈၵၼ်ၸိုင်၊ ႁိူၼ်းၼၼ်ႉ တၵ်းတူၵ်းလူႉတူၵ်းသုမ်းဢေႃႈ။ ပိူင်လဵဝ်ၵၼ်၊ ပေႃးဝၢၼ်ႈမိူင်းၸႃႇတၢၼ်ႇ ၽႄမႅင်ႇပဵၼ်လၢႆမူႇလၢႆၸိူဝ်းၸိုင်၊ မၼ်းဢမ်ႇတႄႇဢမ်ႇမၢၼ်ႈလႆႈ၊ တၵ်းလူႉသုမ်းလႄႈ ႁၢႆဝၢႆးၵႂႃႇဢေႃႈ။ ၽူႈလႂ်တေၶဝ်ႈၵႂႃႇ ၵႃႈၼႂ်းႁိူၼ်းၵူၼ်းႁႅင်းလူင်လႄႈ ႁိမ်ဢဝ်ၶူဝ်းလဵင်းမၼ်းလႆႈ။ မိူဝ်ႈလႂ် ပေႃးလႆႈမတ်ႉၽုၵ်ႇၵူၼ်းႁႅင်းလူင်ၼၼ်ႉဝႆႉယဝ်ႉၸင်ႇ ၸင်ႇႁိမ်ဢဝ်ၵႃႈၼႂ်းႁိူၼ်းမၼ်းလႆႈဢေႃႈ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းၸမ်ႉ၊ ဢပျတ်ႈဢၼ်ၵူၼ်းတင်းလၢႆႁဵတ်းၶတ်း လၢတ်ႈၶတ်းၵၼ်တင်းၽြႃးပဵၼ်ၸဝ်ႈ ၵႃႈမီးတင်းသဵင်ႈတင်းလူင်ၸိုင်၊ ပွႆႇလွတ်ႈပၼ်လႆႈယူႇဢေႃႈ။ ၵူၺ်းၵႃႈ ၽူႈလႂ်သေဢမ်ႇဝႃႈ ၵေႃႉဢၼ်သႄႉသွမ်းဝိၺိၺ်ႇဢၼ်မူတ်းၸၢင်ႇၸဝ်ႈၼၼ်ႉ ဢပျတ်ႈမၼ်းၸိုင်၊ တိုၼ်းဢမ်ႇပွႆႇလွတ်ႈပၼ်လႆႈ၊ ပဵၼ်ၵေႃႉဢၼ်ႁဵတ်းမႅၼ်ႈဢပျတ်ႈထႃႇဝရႃႉယဝ်ႉ ဝႃႈၼင်ႇၼႆဢေႃႈ။ မၼ်းၸဝ်ႈဝႃႈၸိူင်ႉၼင်ႇၼႆ ၵွပ်ႈပိူဝ်ႈဢၼ်ၵူၼ်းၵမ်ႈၽွင်ႈဝႃႈ၊ မၼ်းပဵၼ်ၵေႃႉဢၼ်ၽီႁၢႆႉၶဝ်ႈဝႆႉဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ မိူဝ်ႈၼၼ်ႉ မႄႈၸဝ်ႈတင်းၼွင်ႉၸၢႆးၸဝ်ႈတင်းလၢႆ ႁွတ်ႈမႃးၸုၵ်းယူႇၵႃႈၼွၵ်ႈသေယဝ်ႉ ၸႂ်ႉၵူၼ်းၵႂႃႇႁွင်ႉမၼ်းၸဝ်ႈဢေႃႈ။ ၵူၼ်းတင်းလၢႆ ၼင်ႈလွမ်ႉႁွပ်ႈမၼ်းၸဝ်ႈယူႇလႄႈ မွၵ်ႇလၢတ်ႈတီႈမၼ်းၸဝ်ႈလႄႈဝႃႈ၊ တူၺ်းၶႃႈလူး၊ မႄႈၸဝ်ႈႁဝ်း ဢိၵ်ႇတင်းၼွင်ႉၸၢႆးၸဝ်ႈႁဝ်းၶဝ် မႃးမီးယူႇၵႃႈၼွၵ်ႈလႄႈ ၶႂ်ႈထူပ်းႁၼ်ၸဝ်ႈႁဝ်းၶႃႈဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈလႄႈဝႃႈ၊ မႄႈၵဝ်ၼွင်ႉၵဝ်ၸမ်ႉ ပဵၼ်ၽူႈလႂ်။ ဝႃႈၼင်ႇၼႆသေလႄႈ ဝၢႆႇတူၺ်းၶဝ်ၸိူဝ်းဢၼ် ၼင်ႈလွမ်ႉႁွပ်ႈမၼ်းၸဝ်ႈယူႇၼၼ်ႉလႄႈ သမ်ႉလၢတ်ႈထႅင်ႈလႄႈဝႃႈ၊ တူၺ်းလူး၊ ၶဝ်ၸိူဝ်းၼႆႉ ပဵၼ်မႄႈၵဝ် ၼွင်ႉၵဝ်တင်းလၢႆယဝ်ႉ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ႁဵတ်းၸွမ်းဢလူဝ်ႇၽြႃးပဵၼ်ၸဝ်ႈၼၼ်ႉ ၵေႃႉၼၼ်ႉ ပဵၼ်ၼွင်ႉယိင်းၼွင်ႉၸၢႆးၵဝ် မႄႈၵဝ်ဢေႃႈ ဝႃႈၼင်ႇၼႆဢေႃႈ။